ၸၼ်ႉၸွမ်လွႆတႆးလႅင်း လႄႈ ၸၼ်ႉၸွမ်ထႆးတီႈၼိုင်ႈ ႁူမ်ႈၵၼ်ပူၵ်းပွင်ပၢႆးပိင်ႇၺႃႇၵူၼ်းၼုမ်ႇတႆး မိူဝ်ႈဝၼ်းထီႉ 25 လိူၼ်ထူၼ်ႈ 6 ပီ 2026 ၼႆႉ ယူႇတီႈၸၼ်ႉၸွမ်လွႆတႆးလႅင်း လႄႈ ၸၼ်ႉၸွမ်ၾၢႆႇဢုပ်ႉပိူင်ႇမႄႈၸူႉ လႆႈၸတ်းႁဵတ်းပၢင်ႁူပ်ႉထူပ်း Orientation ပถมนิเทศ ၸၼ်ႉၸွမ်ၾၢႆႇဢုပ်ႉပိူင်ႇမႄႈၸူႉ လႆႈမွၵ်ႇလၢတ်ႈၶေႃႈၵႂၢမ်း ႁပ်ႉတွၼ်ႈလုၵ်ႈႁဵၼ်းၸၼ်ႉၸွမ်ငဝ်ႈၸိုင်ႈလွႆတႆးလႅင်း ၸုပ်ႈထီႉ 2 လႄႈ သပ်းလႅင်းၼႄလွင်ႈၽႅၼ်ၵၢၼ်ႁဵၼ်းၵၢၼ်သွၼ်။ ၼႂ်းထိူမ်ၼိုင်ႈၼၼ်ႉ ယူႇတီႈၸၼ်ႉၸွမ်ငဝ်ႈၸိုင်ႈလွႆတႆးလႅင်း ပူင်သွၼ်ပၼ်ႁူၵ်းၽႃႇသႃႇ မိူၼ်ၼင်ႇ ပေႃႇလသီႇၾၢႆႇတူင်ႇဝူင်းၵူၼ်း၊ ပေႃႇလသီႇၵၢၼ်မိူင်းလႄႈၵၢၼ်တႅၵ်ႈၼိူင်း၊ ပေႃႇလသီႇၵဵဝ်ႇလူၺ်ႈလွင်ႈမၢႆမီႈ လွင်ႈႁဵတ်းၽိတ်း လွင်ႈဢမ်ႇၸွမ်းပိူင်၊ ငဝ်ႈၶၢမ်ႇပိုၼ်ႉမၢႆမီႈ ၼႂ်းၸၢတ်ႈပၢၼ်ၸွမ်းဝၼ်း၊ လွင်ႈပႃႇတီႇၵၢၼ်မိူင်းလႄႈၵၢၼ်လိူၵ်ႈတင်ႈ၊ ၵၢၼ်တူင်ႉၼိုင်ၵၢၼ်မိူင်း ၸဵမ်ၸိူဝ်းၼႆႉ။ ၼႂ်းၽႅၼ်ၵၢၼ်ႁဵၼ်းၵၢၼ်သွၼ်ၼၼ်ႉ လိူဝ်သေႁဵၼ်းၼႂ်းႁွင်ႈႁဵၼ်းယဝ်ႉ ယူႇတီႈၸၼ်ႉၸွမ်မႄႈၸူႉ တေဢွၼ်လုၵ်ႈႁဵၼ်းဢႅဝ်ႇလႄႇလဵပ်ႈႁဵၼ်းပႃး ၼႂ်းပိုၼ်ႉတီႈဢၼ်ၵဵဝ်ႇလူၺ်ႈလွင်ႈၵၢၼ်မိူင်းၵၢၼ်ဢုပ်ႉပိူင်ႇ ႁႂ်ႈၼမ်တီႈသုတ်း ၸွမ်းၼင်ႇၽႅၼ်ၵၢၼ်ႁဵၼ်းၵၢၼ်သွၼ်ဢၼ်တမ်းဝၢင်းဝႆႉၼၼ်ႉဝႃႈၼႆ။ ၸၢႆးသိူဝ်ၶမ်း ႁၢႆးသႅင် ၽူႈၵွၼ်းၸၼ်ႉၸွမ်လွႆတႆးလႅင်း လၢတ်ႈၼႄတီႈၶၢဝ်ႇသၢႆမွၵ်ႇႁွမ်ဝႃႈ မိူဝ်ႈလဵဝ်ၼႆႉပဵၼ် တီႇပလူဝ်ႇမႃႇ ပရူဝ်ႇၵရႅမ်ႇ ႁဝ်းၶႃႈပူင်သွၼ်ပၼ် 2 ပီ။ ပီထီႉ 1 ၼႆႉ ႁဵၼ်းတီႈၸၼ်ႉၸွမ်ငဝ်ႈၸိုင်ႈလွႆတႆးလႅင်း၊ ပီထီႉ 2 သမ်ႉ ႁဵၼ်းတီႈၸၼ်ႉၸွမ်မႄႈၸူႉၶႃႈဢေႃႈ။ ပေႃးဝႃႈႁဵၼ်းယဝ်ႉၼႆၵေႃႈ တေလႆႈမႃးၸၼ်ႉတီႇပလူဝ်ႇမႃႇ တၢင်းထႆးတေႁွင်ႉဝႃႈ ပဝစ ၶႃႈ။ မိူဝ်းၼႃႈမႃး ႁဝ်းၶႃႈမီးၽႅၼ်တေလူင်းလၢႆးမိုဝ်း MOU ၸွမ်းၵၼ် တႃႇတေပဵၼ်မႃး BA ပရူဝ်ႇၵရႅမ်ႇ တႃႇႁႂ်ႈလုၵ်ႈႁဵၼ်းဢၼ်ႁဵၼ်းတီႈၸၼ်ႉၸွမ်ငဝ်ႈၸိုင်ႈလွႆတႆးလႅင်း 2 ပီၼႆႉ သိုပ်ႇႁဵၼ်းတီႈၸၼ်ႉၸွမ်မႄႈၸူႉထႅင်ႈ 2 ပီထိုင် 2 ပီၶိုင်ႈသေ လႆႈမႃးၸုမ်ႈၶူး BA ပရိၼ်ႇၺႃႇတရီးၼၼ်ႉဢေႃႈ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၶႂ်ႈတုၵ်းယွၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၶတ်းၸႂ်သႂ်ႇႁႅင်း ၵမ်ႉၸွႆႈလုၵ်ႈလၢင်းလုၵ်ႈလၢၼ်တူဝ်ၸဝ်ႈၵဝ်ႇ ၶဝ်ႈႁဵၼ်းဢဝ်ပၢႆးပိင်ႇၺႃႇၼမ်ၼမ် တႃႇပူၵ်းပွင်တူဝ်ၸဝ်ႈၵဝ်ႇလႄႈ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ႁႂ်ႈၵူၼ်းမိူင်းတႆးႁဝ်းၶႃႈၵူႈၵေႃႉ ပွင်ႇၸႂ်လႄႈ ၶဝ်ႈထိုင်ပၢႆးပိင်ႇၺႃႇၵၼ်ၼမ်ၼမ်ၶႃႈ ဝႃႈၼႆ။ ၸၼ်ႉၸွမ်လွႆတႆးလႅင်း လွႆတႆးလႅင်းၶေႃႇလဵၵ်ႉၼႆႉ ၵေႃႇတင်ႈမႃးမိူဝ်ႈဝၼ်းထီႉ 24 လိူၼ်ထူၼ်ႈ 7 ပီ 2021 လၵ်းၼီႈပီတႆး သွႆႈ 115 ၼီႈ ၸွမ်းၼင်ႇသဵၼ်ႈတၢင်းၵၢၼ်ပူၵ်းပွင်ပၢႆးပိင်ႇၺႃႇ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ႁႂ်ႈၸုမ်းပွင်ၵၢၼ်ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢွၼ်ႁူဝ်သေ ၵေႃႇတင်ႈပဵၼ်မႃး ၸၼ်ႉၸွမ်လွႆတႆးလႅင်းလႄႈ တႄႇႁႅၵ်ႈသွၼ်ပၼ် ပၢႆးၵၢၼ်မိူင်း Political Science ပဵၼ်ၽႃႇသႃႇလၵ်းသေ ၸႂ်ႉၶၢဝ်းယၢမ်းၵၢၼ်ႁဵၼ်း တေႃႇပေႃးယဝ်ႉလၵ်းသုတ်ႇ 2 ပီ ပေႃးယဝ်ႉမႃး လုၵ်ႈႁဵၼ်းတေလႆႈႁပ်ႉဝႂ်ဢွင်ႇပူၼ်ႉၸၼ်ႉ ပဵၼ်တီႇပလူဝ်ႇမႃႇၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈပၢႆးပိင်ႇၺႃႇၶႃႈ။ ၼင်ႇႁိုဝ်တေပဵၼ်လွင်ႈၵမ်ႉထႅမ်ပၼ်ႁႅင်းၸႂ် ၽူႈတူင်ႉၼိုင်ၾၢႆႇပၢႆးပိင်ႇၺႃႇတႆးလႄႈ ၼင်ႇႁိုဝ်ၵူၼ်းမိူင်းတႆးၵူႈတီႈၵူႈတၢင်း သမ်ႉပေႃးတေႁူႉပွင်ႇၵႃႈၶၼ်ပၢႆးပိင်ႇၺႃႇသေၵေႃႈ ပၼ်ႁႅင်းဢီးၼႂ်းတွၼ်ႈပၢႆးပိင်ႇၺႃႇၼမ်ၼမ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ပီႈၼွင်ႉႁဝ်းႁၼ်ထိုင်ဝႃႈ ပၢႆးပိင်ႇၺႃႇဢၼ်ဝႃႈၼႆႉ ၸွင်ႇမၼ်းလမ်ႇလွင်ႈတွၼ်ႈတႃႇၽဝႃႉၸၢတ်ႈပၢၼ်ႁဝ်းၶႃႈႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။